ပေႃးၸိူင်ႉၼၼ်ၵေႃႈ ဢမ်ႇလဵၼ်ႈၵေႃႈ ဢမ်ႇလဵၼ်ႈလႄႈ။ ၶဝ်တင်းသွင်တႄႉ ပဵၼ်ဢၼ်ၸူမ်းသိူဝ်းဝႆႉယူႇ ထၢင်ႇဝႃႈ ၸၢႆးသိူဝ်းမၼ်းတေမိူဝ်း။ ၼွၼ်းၵေႃႈၼွၼ်းလႄႈ ႁဝ်းတေၼွၼ်းႁဵတ်းၵေႃႉသူၼႆယူႇ။ ၸိုင်ဝႃႈၶႂ်ႈၼွၼ်းလႃႇ ၼွၼ်းလႄႈ ႁဝ်းတေၶႂ်ႈဢပုမ်ႇပၼ် မိူဝ်ႈသူတေၼွၼ်းၼႆႉ။ ႁဵတ်းၼၼ်သေ ၶဝ်ၵေႃႈတေၼွၼ်းၵႂႃႇ။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈဢဝ်ပွတ်းမႆႉသေ ဢၼ်တေမႃးႁႅမ်ၸၢႆးသိူဝ်းမၼ်းပႅတ်ႈ ႁႂ်ႈမၼ်းလိုမ်းတူဝ်ၵႂႃႇၼႆယဝ်ႉ။ ႁဝ်းတေႁႂ်ႈသူႁူႉဝႃႈ လုၵ်ႈႁဝ်းပဵၼ်ၼွင်ႉႁၵ်ႉသၢမ်လႆႈ ၶႂၢင်းပၼ်ႁဝ်းဢိတ်းၼိုင်ႈဢေႃႈ။ သိူဝ်းမၼ်းၸင်ႇလႆႈဝၢႆႇလူင်းမႃးသေ ႁဵတ်းသင်လႃႇၼႆႉ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈလိင်ႉလႄႇၵႂႃႇဝႃႈ ဢေႃႈ ႁဝ်းတေႁႅမ်ယုင်းဢၼ်ၸပ်းသူဝႆႉၼၼ်ႉဢိူဝ်ႈၼႆႉ။ ပေႃးဝႃႈဢဝ်မႆႉဢၼ်ၼႆႉႁႅမ်ၼႆ မၼ်းတေတၢႆလီဢိူဝ်ႈ ယုင်းတူဝ်ၼၼ်ႉၼၼ်ႉၼႃႇ။ ယုင်းတႄႉ ဢမ်ႇပဵၼ်သင် ၵဝ်ၼႆႉတေၼႅၼ်ႈၸွၼ်ႈၼႆႉ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ လွၵ်းလၢႆးသူၼႆႉ ၶႂ်ႈၸႂ်ႉဝႆႉလႃႇၼႆႉ ၸၢမ်းႁႅမ်ၼႄႁဝ်းတူၺ်းလူးဝႃႈ။ မိူဝ်ႈၽွင်းၸၢႆးသိူဝ်းမၼ်းၸႂ်ႉၸိူင်ႉၼၼ်ၵေႃႈ မၼ်းၼၢင်းၵေႃႈ ၸၢင်ႈတေႁဵတ်းၸိူင်ႉႁိုဝ်လႃႇ။ ၵေႃႈၸင်ႇလႆႈႁႅမ်ဢၼ်ၼႃႈၽၢၵ်ႇမၼ်းၼၼ်ႉ ၼိုင်ႈၵမ်းယူႇယဝ်ႉ။ မၼ်းမိူၼ်ႁၢင်ႈမဝ်းပၼ်ႇတလၢမ်ဝႆႉၼႆမႃး။ ႁဵတ်းၼၼ်သေ ၶၢဝ်းယၢမ်းၼၼ်ႉၵေႃႈ ၸၢမ်တဵင်ႈၶိုၼ်းမႃးတိၵ်းတိၵ်းယဝ်ႉလႄႈ ၼၢင်းၵေႃႈ ၼိုင်ႈၶႅၼ်းၵူဝ်မႃးတိၵ်းတိၵ်း။ ယၢမ်းၼၼ်ႉ ၸင်ႇလႆႈဢဝ်ၼမ်ႉၼဵင်ႈၶူမ်မႃးပၼ်ၸၢႆးသိူဝ်းမၼ်း။ ပေႃးသူၶႂ်ႈၼွၼ်းၵေႃႈ သူတ်းၼမ်ႉၼဵင်ႈၶူမ်ၼႆႉသေ ၵွၵ်းၼိုင်ႈလႄႈ။ မႂ်းၵေႃႈ လၵ်ႉသလူင်းယႃႈၼွၼ်းလပ်းႁဵတ်းၼႆၵႂႃႇ။ ပေႃးသူလႆႈၵိၼ်လူင်းၵႂႃႇယဝ်ႉၼႆ တိုၼ်းလပ်းဢမ်ႇႁၢင်ႉ ႁဝ်းတေၶပ်းၶိုင်ပၼ်သူၵူၺ်း။ မိူဝ်ႈယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ဢမ်ႇထၢင်ႇထိူမ်ဢီႈသင် ၸင်ႇလႆႈယုၵ်ႉသူတ်းၼမ်ႉၼဵင်ႈၼၼ်ႉၵမ်းလဵဝ်ယူႇယဝ်ႉ။ ၵိၼ်မူတ်းမူတ်းႁဵတ်းၼႆၵႂႃႇမႃးၵေႃႈ ၵေႃႈၶိုၵ်ႉၶႅမ်ႉယူႇၼင်ႇၵဝ်ႇလူးၼႆႉ။ တႄႉမၼ်း မၼ်းၸၢႆးႁူႉယူႇယဝ်ႉဝႃႈ ၼၢင်းသိူဝ်းမၼ်းသႂ်ႇယႃႈၼွၼ်းလပ်းၼႆၼၼ်ႉ ၸင်ႇထၢမ်ဝႃႈ ယႃႈသူဢမ်ႇႁဵတ်းၵၢၼ်မၼ်းႁႃႉ ပဵၼ်သင်လႃႇဢေႈ။ မိူဝ်ႈယၢမ်းၼၼ်ႉ မၼ်းၼၢင်းၵေႃႈ ဢမ်ႇၸႂ်ႈလၢႆးယူဝ်ႉၼႆသေ ၸင်ႇလႆႈၸၢမ်းၵိၼ်တူၺ်းယူႇယဝ်ႉ။ မၼ်းပႄႉပဵၼ်ႁိုဝ်ဝႃႈ ယႃႈၼႆႉဝႃႈ။ တမ်ႈပဵၼ်သင်တႄႉလူင်ၼႆႉ။ ၵူၺ်းၵႃႈ မိူဝ်ႈယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈၼွၼ်းလပ်းလူင်းၵႂႃႇၵမ်းလဵဝ်ယူႇယဝ်ႉ။ ၵမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃးယၢမ်းၵၢင်ၶိုၼ်း 12 မူင်းယဝ်ႉ။ ႁိူၺ်း ၶၢဝ်းယၢမ်းမၼ်းၸမ်ၼႃႇယဝ်ႉၼႆႉ ၵိုတ်းထႅင်ႈ 5 မိၼိတ်ႉၵူၺ်း။ ၵိုတ်းထႅင်ႈၶၢဝ်းယၢမ်းဢိတ်းဢွၼ်ႇၵူၺ်း လုၵ်ႈႁဝ်းတေဢွၵ်ႇၼႄၽၢင်ႁၢင်ႈ ၼူၵ်ႉႁင်းသၢမ်မၼ်းယဝ်ႉဢိူဝ်ႈၼႆႉ။ ပေႃးယူႇၸိူင်ႉၼႆလႄႈ ၵွႆၶီႈလိင်းမူတ်းဢိူဝ်ႈ။ ယၢမ်းၼၼ်ႉ ဢၢႆႈလုၵ်ႈဢွၼ်ႇၼၼ်ႉၵေႃႈ လႅၼ်ႈၶဝ်ႈၵႂႃႇတီႈၼႂ်းၶွင်ႉၼမ်ႉ ၵူဝ်ပေႃႈၶဝ်ႁၼ်ဝႃႈ ၽၢင်ႁၢင်ႈမၼ်းပဵၼ်ၼူၵ်ႉႁင်းသၢမ်ၼၼ်ႉ။ ၸိူင်ႉႁိုဝ်လႃႇ ၸၢႆးၼုမ်ႇဢွၼ်ႇ ယဝ်ႉယဝ်ႉႁႃႉ။ ၶၢဝ်းယၢမ်း 12 မူင်းၵေႃႈ ၸမ်လႆႈဢေႃႈၼႆႉ။ ယၢမ်းၼၼ်ႉ ၽၢင်ႁၢင်ႈမၼ်းၵေႃႈ ၸင်ႇလႆႈဢွၵ်ႇၶိုၼ်ႈမႃး။ ၶၢမ်ႇလႆႈယဝ်ႉ တေဢွၵ်ႇယဝ်ႉၶႃႈ ၽၢင်ႁၢင်ႈၶႃႈၼႆႉ။ မႄႈၼႆႉ မႃးၸွႆႈၶႃႈဝႆးဝႆးလႃႈ။ ၸၢႆးသိူဝ်းမၼ်းၵေႃႈ ယွၼ်ႉပိူဝ်ႈၶႂ်ႈႁူႉၼႆယဝ်ႉလႄႈ လုၵ်ႈဢွၼ်ႇၵေႃႉၼႆႉ ၸင်ႇၸႂ်ႉလုၵ်ႈၸၢႆးမၼ်းတႄႉၼႆၼၼ်ႉ။ ပဵၼ်ႁိုဝ်ပဵၼ်ဝႃႈ ၵဝ်ၽၢင်ၽၵ်းတူၶဝ်ႈၵႂႃႇၵမ်းလဵဝ်လူးဢႃႈ။ ပဵၼ်လုၵ်ႈၸၢႆးဢွၼ်ႇၶဝ်ၵေႃႈ တေဢွၵ်ႇၽၢင်ႁၢင်ႈမၼ်းယူႇယဝ်ႉၵေႃႈ မၼ်းၸၢႆးၵေႃႈ တိၵ်းတေပိုတ်ႇၽၵ်းတူၶဝ်ႈၵႂႃႇ။ ၶၢဝ်းယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈလႅၼ်ႈၶဝ်ႈမႃးသေ ၵိုတ်းၵမ်းလဵဝ်။ ဢီႈသင်ထႅင်ႈလႃႇၼႆႉသူၼႆႉ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇဝႃႈ ႁဝ်းမီးလွင်ႈတႃႇတေလၢတ်ႈၼႄသူၼႃႇ၊ ႁဝ်းႁၵ်ႉသူတႄႉဢေႃႈ၊ ႁဝ်းလၵ်ႉၵဵဝ်ႇသူမႃးႁိုင်ၼႃႇယဝ်ႉ၊ ႁဝ်းသိုင်ႇသီးမႃးၶဝ်ႈတၢင်းႁိုင်ဢေႃႈၼႆ။ ၵေႃႈလၢတ်ႈလွင်ႈၵႂႃႇၵႃႈဝႃႈၵႃႈပဵၼ်သေ ၵျွၵ်ႉၵွပ်ႈသႂ်ႇပၼ်ၸၢႆးသိူဝ်းမၼ်းၼၼ်ႉၵမ်းလဵဝ်ယဝ်ႉ။ ႁဝ်းၵေႃႈဝူၼ်ႉမႃးၶဝ်ႈတၢင်းႁိုင်ဢေႃႈၼႆ ဝႃႈတေႁဵတ်းၸိူင်ႉႁိုဝ်လၢတ်ႈၼႄသူၼႆၼၼ်ႉ ဝၼ်းမိူဝ်ႈၼႆႉတႄႉ ႁဝ်းယိူၼ်ႉလႆႈဝႃႈ ႁဝ်းတေလၢတ်ႈၼႄသူၵမ်းလဵဝ်ဢေႃႈၼႆ။ ၸၢႆးသိူဝ်းမၼ်းၵေႃႈ ပဵၼ်ဢၼ်ဝူၼ်ႉၵႂၢင်ႈယူႇ။ ႁိူဝ်ႉ သူလၢတ်ႈမႃးၼႆႉ ပဵၼ်ဢၼ်တႄႉၶႃႈၼႆမႃး။ ပေႃးသူဢမ်ႇယုမ်ႇၵေႃႈ ႁဝ်းတေႁဵတ်းၼႄသူ၊ ႁဝ်းႁၵ်ႉသူတႄႉၼႃႇ။ ႁိုဝ်ပဵၼ်ၵေႃႈယဝ်ႉ ၵူဝ်ဝႃႈၺွပ်းလႆႈလုၵ်ႈၸၢႆးၵဝ် ႁဵတ်းလႆႈယဝ်ႉမႂ်း။